မႂ်ႇသုင် ဢူၺ်းၵေႃႉဢူၺ်းသေႇလႄႈ ပီႈၼွင်ႉႁဝ်းၶဝ် ၸိူဝ်းဢၼ်ပဵၼ်တႆး ယူႇတီႈၵမ်ႇပူးၶျႃး လႄႈသင် တီႈဢၼ်ယူႇၵမ်ႇပူးၶျႃးၼၼ်ႉၼေႃႈ ၼႆၶႃႈၼေႃႈ။ ထႆးၶဝ်ၼႆႉ ၶဝ်တေဢဝ်ၶိူင်ႈမိၼ်ပွႆႇသႂ်ႇၼႂ်း မိူၼ်ၸိူင်ႉၼင်ႇ ဢၼ်ၵႂႃႇႁဵတ်းၵၢၼ်ဢွၼ်ႇလၢႆး ၸိူဝ်းၼၼ်ႉၶႃႈၼႃႇၼေႃႈ။ ဢၼ်ပီႈၼွင်ႉတႆးႁဝ်း ဢၼ်ၵႂႃႇမီးဝႆႉတီႈၼၼ်ႈၵေႃႈ မီးတင်းၼမ်တင်းလၢႆၼႆႉ ႁႂ်ႈၽၢင်ႉသတိၵၼ်ၼႆၶႃႈၼေႃႈ။ ပေႃးဝႃႈ ထႆးလႄႈ ၵမ်ႇပူးၶျႃး ၵမ်ႇပူးၶျႃးၼႆႉ ၶဝ်တေတိုၵ်းၵၼ်ႁၢဝ်ႈႁႅင်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ မိူဝ်ႈလဵဝ်ၼႆႉ တၢင်းလူင်ပွင်ၸိုင်ႈထႆးၶဝ်ၵေႃႈ လႆႈပိုၼ်ၽၢဝ်ႇဢွၵ်ႇမႃးဝႃႈ တေဢမ်ႇဢုပ်ႇႁင် တေဢမ်ႇတေႃႇလွင်း တေဢမ်ႇထူပ်းၵၼ် ဢုပ်ႇဢူဝ်းၵၼ် လွင်ႈငမ်းယဵၼ်ယဝ်ႉ တေဢဝ်လွင်ႈ တပ်ႉသိုၵ်းၼႆႉႁေလႄႈ ၵႄႈၶႆၵၼ်ၵႂႃႇၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ် ၸိူဝ်းဢၼ်ယူႇတီႈၵမ်ႇပူးၶျႃး ပီႈၼွင်ႉတႆးႁဝ်းၼေႃႈ ဢၼ်ၵႂႃႇႁဵတ်းၵၢၼ် ပီႈၼွင်ႉသင်သေဢမ်ႇဝႃႈ ပေႃးပဵၼ်ၵူၼ်းၼႂ်းမိူင်းတႆးႁဝ်းၼႆႉ ဢၼ်ၵႂႃႇယူႇတီႈၼၼ်ႈၼႆႉ ႁႂ်ႈၽၢင်ႉသတိၵၼ်ၼမ်ၼမ်။ မိူၼ်ၼင်ႇမိူဝ်ႈလဵဝ်ၼႆႉၼႆ မိူၼ်ၼင်ႇ ဢၼ်တီႈၶဝ်ႁဵတ်းဢွၼ်ႇလၢႆး တီႈၶဝ်လႅၼ်ငိုၼ်းၸိူဝ်းၼၼ်ႉၼႆၵေႃႈ ၶဝ်ဢဝ်မၢၵ်ႇပွႆႇၶႃႈၼေႃႈ။ ထႆးၶဝ်ဢဝ် ႁိူဝ်းမိၼ် F-16 ၼႆႉ ၵႂႃႇပွႆႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ပီႈၼွင်ႉတႆးႁဝ်းၶႃႈ ဢၼ်လႆႈၵႂႃႇယူႇဝႆႉတီႈၼၼ်ႈၼႆႉၼႆ ႁႂ်ႈပီႈၼွင်ႉတႆးႁဝ်းၶဝ် လႆႈၽၢင်ႉသတိၵၼ်ၼမ်ၼမ် တၢၼ်ႇပၢႆႈၵၼ်လႆႈၵေႃႈပၢႆႈၼႆၶႃႈၼေႃႈ။ မၼ်းတေၵိၼ်းယၢပ်ႇၸႂ်တိူဝ်းမႃးတိၵ်းတိၵ်းၶႃႈၼႃႇ ၵမ်းၼႆႉၼႃႇ။ ပေႃးဝႃႈ ၸႃးၽႅၼ်ႉၶဝ်ၼႆႉ မီးဝႆႉတီႈမိူင်းၵမ်ႇပူးၶျႃးၼမ်ၼႃႇၼႆလႄႈ ယွၼ်ႉပိူဝ်ႈၼၼ်ၼႆ ပီႈၼွင်ႉတႆးႁဝ်းၶဝ်ၶႃႈ ဢၼ်ၵႂႃႇႁဵတ်းၵၢၼ်တီႈၼၼ်ႈၵေႃႈ မီးတင်းၼမ်တင်းလၢႆ။ ႁႂ်ႈပီႈၼွင်ႉတႆးႁဝ်းၶဝ် ဢၼ်ၸိူဝ်းမီးလုၵ်ႈမီးလၢၼ်ၼႆၵေႃႈ ထူဝ်းမွၵ်ႇလုၵ်ႈမွၵ်ႇလၢၼ် ထႆးၶဝ်ၼႆႉ တေဢၢၼ်းယိုဝ်းတႄႉတႄႉဝႃႈဝႃႈယဝ်ႉ ၵမ်းၼႆႉၼႆၶႃႈၼေႃႈ။ မၼ်းလၢႆပွၵ်ႈလၢႆၵမ်းၼႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ မီးၸိူင်ႉၼႆၶႃႈ ပီႈၼွင်ႉၶဝ်ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 9 12 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ ၶႂ်ႈပွင်ၶၢဝ်ႇမီးၸိူင်ႉၼႆၶႃႈ ပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။